ၶႃႈ ယႃႇၵမ်းလႄႈ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ႁႄႇလူဝ်ႇ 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 ႁႄႇလူဝ်ႇၶႃႈ။ ႁႄႇလူဝ်ႇ ႁႄႇလူဝ်ႇ။ မႃးၵမ်းၼႆႉလႄႈ။ မႃး ယိၼ်းယဝ်ႉၶႃႈ ၼႆဝႃႈ။ ဢေႃႈ ၵမ်းၼႆႉမႃးၶႃႈ။ ယိၼ်းၼႃႇၶႃႈ ယိၼ်းၼႃႇၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေလၢတ်ႈ ၶေႃႈၵႂၢမ်း 15 ၶေႃႈ၊ ၶေႃႈၵႂၢမ်း 15 ၶေႃႈ ဢဝ်ပဵၼ်တွၼ်ႈသွၼ် ၽူႈထွမ်ႇငိၼ်းႁဝ်းၶဝ် မၼ်းတေလႆႈပဵၼ်ၵူၼ်း ၶိုၼ်ႈယႂ်ႇမႂ်ႇသုင်ဝႆးၶႃႈ။ တေလႆႈပဵၼ်ၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင်ဝႆးဝႆး ၼေႃႈ။ မီးၵႂၢမ်း 15 ၶေႃႈ တေမႃးၽၢၵ်ႇတွၼ်ႈၶႃႈ။ ၶေႃႈၵႂၢမ်း 15 ၶေႃႈ 15 မဵဝ်းၼႆႉ သင်ဝႃႈႁဝ်းၵဵပ်းဝႆႉၼႂ်းႁူဝ်ၸႂ်ႁဝ်း ႁဝ်းတေမီးတၢင်းထိူင်း ႁဝ်းတေမီးလွင်ႈထိူင်း ထိူင်းထိူင်းငိူမ်းငိူဝ်ႉ ႁဝ်းတေဢမ်ႇၶိုတ်းပိူၼ်ႈ ႁဝ်းတေဢမ်ႇတၼ်းပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ႁဝ်းတေဝႆး ၼင်ႇႁိုဝ်ႁဝ်းတေလႅတ်း ၼင်ႇႁိုဝ်ႁဝ်းတေဝႆးၼၼ်ႉ ႁဝ်းလူဝ်ႇပႅတ်ႈ 15 ၶေႃႈၼႆႉၼႆၶႃႈ။ ၶေႃႈၵႂၢမ်း 15 ၶေႃႈ ဢၼ်လူဝ်ႇပႅတ်ႈ ဢၼ်လူဝ်ႇပွႆႇပႅတ်ႈၼႃႇ ဢၼ်လူဝ်ႇပွႆႇပႅတ်ႈၼၼ်ႉ ၵူၼ်းႁဝ်းၶႃႈၼႆႉ ၶေႃႈၵႂၢမ်း 15 ၶေႃႈၼႆႉ မၼ်းတေမီးၵူႈၵေႃႉၶႃႈ။ ၵူၼ်းႁဝ်းၶႃႈၼႆႉ လီၵူႈမဵဝ်းၼႆၵေႃႈ မၼ်းမီးၵေႃႉ၊ ယဝ်ႉၵေႃႈ တဵမ်ထူၼ်ႈၵူႈမဵဝ်းၼႆၵေႃႈ မၼ်းမီးၵေႃႉ၊ ယဝ်ႉၵေႃႈ တဵမ်ထူၼ်ႈၵူႈပၢႆးပၢႆးၼႆၵေႃႈ မၼ်းမီးၵေႃႉ၊ တဵမ်ထူၼ်ႈၵူႈပိူင်ပိူင်ၼႆၵေႃႈ မၼ်းမီးၵေႃႉ။ ၵူၺ်းၵႃႈ ပေႃးတေပႂ်ႉႁႂ်ႈတဵမ်ထူၼ်ႈ ႁႂ်ႈၸင်ႇၵွႆႈႁဵတ်းၼႆတႄႉ မၼ်းဢမ်ႇလႆႈႁဵတ်းႁႂ်ႈပွၵ်ႈဢႃႈ။ မၼ်းဢမ်ႇလူဝ်ႇပႂ်ႉၶႃႈ။ ႁဝ်းလူဝ်ႇႁဵတ်းၵႂႃႇ၊ မီးၵႃႈႁိုဝ်ၵေႃႈ ႁဵတ်းၵႂႃႇၵႃႈၼၼ်ႉ၊ ပဵၼ်လႆႈၵႃႈႁိုဝ်ၵေႃႈ ႁဵတ်းၵႂႃႇၵႃႈၼၼ်ႉ။ ယႃႇပေပႂ်ႉႁႂ်ႈမၼ်းတဵမ်ထူၼ်ႈယဝ်ႉ ၸင်ႇၵွႆႈႁဵတ်း၊ ယႃႇပေပႂ်ႉႁႂ်ႈမၼ်းလီၵူႈမဵဝ်းယဝ်ႉ ၸင်ႇၵွႆႈႁဵတ်း၊ ယႃႇပေပႂ်ႉႁႂ်ႈတၢင်းလူဝ်ႇတဵမ်ထူၼ်ႈယဝ်ႉ ၸင်ႇၵွႆႈႁဵတ်း၊ ဢမ်ႇလူဝ်ႇပႂ်ႉ။ ႁဝ်းလူဝ်ႇႁဵတ်းၵႂႃႇၵမ်းလဵဝ်ၶႃႈ။ ပေႃးမီးသင်လူဝ်ႇႁဵတ်းၵေႃႈ ႁဵတ်းၵမ်းလဵဝ်ၼႃႇ။ ယႃႇပေပႂ်ႉႁႂ်ႈမၼ်းတဵမ်ထူၼ်ႈယဝ်ႉ ၸင်ႇၵွႆႈႁဵတ်း။ ၵမ်ႈၽွင်ႈဝႃႈ ပေႃးမီးႁိူၼ်းယဝ်ႉ ၸင်ႇၵွႆႈႁဵတ်းဢေႃႈ။ ၵမ်ႈၽွင်ႈဝႃႈ ပေႃးငိုၼ်းၼမ်ယဝ်ႉ ၸင်ႇၵွႆႈႁဵတ်းဢေႃႈၼႆ။ ၶေႃႈၵႂၢမ်းၸိူဝ်းၼႆႉ မၼ်းတေသဵင်ႈၶၢဝ်းယၢမ်းၵႂႃႇလၢႆလၢႆၵူၺ်း။ ႁဝ်းမႃးထွမ်ႇတူၺ်း ၶေႃႈၵႂၢမ်း 15 ၶေႃႈ ဢၼ်သွၼ်ၼႂ်းႁူင်းႁဵၼ်းၼႆႉၶႃႈၼေႃႈ။ ၼႂ်းႁူင်းႁဵၼ်းဢၼ်သွၼ်ၼႆႉဝႃႈ ၶေႃႈၵႂၢမ်း 15 ၶေႃႈ ၵူၼ်းႁဝ်းၵူႈၵေႃႉ ပွႆႇဝၢင်းႁေလႃႈ၊ ယႃႇပေယိပ်းတိုဝ်းမၼ်း။ ၶေႃႈၵႂၢမ်း 15 ၶေႃႈၼႆႉ ပေႃးႁဝ်းပွႆႇဝၢင်းပေႃးၼႆ ႁဝ်းတေမီးတၢင်းၶိုၼ်ႈယႂ်ႇမႂ်ႇသုင်ၶႃႈဢေႃႈ ၼႆၶႃႈဝႃႈ။ ၶေႃႈၵႂၢမ်း 15 ၶေႃႈ ဢၼ်လူဝ်ႇပွႆႇဝၢင်း မၼ်းတေသဵင်ႈၶၢဝ်းယၢမ်းၵူၼ်းႁဝ်းလၢႆလၢႆၵူၺ်း။ သင်ဝႃႈၽႂ်လႆႈၺႃး 15 ပိူင် 15 မဵဝ်း 15 ၶေႃႈၼႆၸိုင် ႁႂ်ႈလႆႈပွႆႇဝၢင်း ပွႆႇဝၢင်းၶၢင်းလွတ်ႈ လိုမ်းမၼ်းသေလႃႈ၊ ယႃႇပေၸႂ်ၸပ်းမၼ်း၊ ယႃႇပေၵဵပ်းဝႆႉၼႂ်းၵွၵ်းႁူဝ်၊ ယႃႇပေၵဵပ်းဝႆႉၼႂ်းၸႂ်လႃးလႃး၊ လၢင်ႉပႅတ်ႈမၼ်းသေလႃႈ၊ လိုမ်းပႅတ်ႈမၼ်းသေလႃႈ။ ၶေႃႈၵႂၢမ်း 15 ၶေႃႈ ဢၼ်ၵူၼ်းႁဝ်းထုၵ်ႇလီလိုမ်းပႅတ်ႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈ မၼ်းပဵၼ်ၵႂႃႇယဝ်ႉ၊ မၼ်းပူၼ်ႉၵႂႃႇယဝ်ႉ၊ မၼ်းၽိတ်းၽၢတ်ႇၵႂႃႇယဝ်ႉ၊ မၼ်းလႆႈၽိတ်းပိူင်ႈၵႂႃႇယဝ်ႉ။ လွင်ႈဢၼ်ၽိတ်းပူၼ်ႉၵႂႃႇၼၼ်ႉ မၼ်းဢဝ်ၶိုၼ်းဢမ်ႇလႆႈ။ ၸိူင်ႉႁိုဝ်ၵေႃႈ မၼ်းတိုၼ်းၵႄႈၶႆဢမ်ႇလႆႈဢႃႈ။ သင်ဝႃႈႁဝ်းတေၵဵပ်းဢဝ်လွင်ႈၼၼ်ႉဝႆႉၼႂ်းၵွၵ်းႁူဝ်ႁဝ်းတိၵ်းတိၵ်းပေႃးၼႆ မၼ်းတေပဵၼ်တၢင်းတုၵ်ႉၶၸႂ်ႁဝ်းၵူၺ်း။ ပေႃးႁဝ်းတေၵဵပ်းဝႆႉၼႂ်းၸႂ်ႁဝ်းပေႃးၼႆ ႁဝ်းတေတုၵ်ႉၶၸွမ်းမၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်လႂ်တီႈမၼ်းပဵၼ်ၵႂႃႇ ပူၼ်ႉၵႂႃႇယဝ်ႉၼႆၵေႃႈ ပၼ်မၼ်းပူၼ်ႉၵႂႃႇသေလႄႈ ယႃႇပေတွင်းမၼ်း ယႃႇပေၸႂ်ထိုင်မၼ်း ယႃႇပေဝူၼ်ႉၶိုၼ်း လွင်ႈမၼ်းယဝ်ႉ ႁႂ်ႈလိုမ်းပႅတ်ႈမၼ်းသေ ပွႆႇပႅတ်ႈမၼ်းသေလႃႈ လိုမ်းပႅတ်ႈမၼ်းသေလႃႈ။ ပၼ်ႁႃမဵဝ်းလႂ် ပျႃႉသၼႃႇမဵဝ်းလႂ် တၢင်းၽိတ်းမဵဝ်းလႂ်လႄႈ လႆႈၽိတ်းပူၼ်ႉၵႂႃႇယဝ်ႉၼႆ ယႃႇပေဝူၼ်ႉၶိုၼ်းလႃႈ။ ပေႃးဝႃႈမၼ်းၵႄႈဢမ်ႇလႆႈဢႃႈ မၼ်းပူၼ်ႉၵႂႃႇယဝ်ႉ ဢၼ်မၼ်းပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈ။ ႁဝ်းတေဝူၼ်ႉဝႆႉၼႂ်းၸႂ်ႁဝ်းၵေႃႈ တေတုၵ်ႉၶၸႂ်ၵူၺ်း၊ ႁဝ်းတေၵဵပ်းယူႇၼႂ်းၵွၵ်းႁူဝ်ႁဝ်းၵေႃႈ တေၼၵ်းႁူဝ်ႁဝ်းလၢႆလၢႆၵူၺ်းယဝ်ႉ ၼႆၶႃႈဝႃႈ။ ၶေႃႈထီႉၼိုင်ႈ။ ၶေႃႈထီႉသွင် လွင်ႈ ၶေႃႈထီႉသွင်ၶႃႈ ၶေႃႈထီႉသွင် လွင်ႈပိူၼ်ႈၼၼ်ႉ မၼ်းဢမ်ႇသႅင်ႇသင်ႁဝ်း၊ လွင်ႈပိူၼ်ႈ မၼ်းဢမ်ႇၵဵဝ်ႇသင်ႁဝ်း၊ လွင်ႈပိူၼ်ႈၼၼ်ႉ မၼ်းပဵၼ်လွင်ႈပိူၼ်ႈၵူၺ်း။ ႁဝ်းဢမ်ႇလူဝ်ႇၵႂႃႇဢဝ်လွင်ႈပိူၼ်ႈ မႃးသႂ်ႇၸႂ်ႁဝ်း၊ ႁဝ်းဢမ်ႇလူဝ်ႇၵႂႃႇဢဝ်လွင်ႈပိူၼ်ႈ မႃးတွင်ႉၸဵပ်းတၢင်မႄႈမၢၼ်း၊ ႁဝ်းဢမ်ႇလူဝ်ႇၵႂႃႇဢဝ်လွင်ႈပိူၼ်ႈ မႃးဝူၼ်ႉ၊ ႁဝ်းဢမ်ႇလူဝ်ႇၵႂႃႇၼၵ်းၸႂ်ၸွမ်းပိူၼ်ႈ၊ ႁဝ်းဢမ်ႇလူဝ်ႇၵႂႃႇၼႅင်ၸႂ်ၸွမ်းပိူၼ်ႈ၊ ႁဝ်းဢမ်ႇလူဝ်ႇၼွင်ႇတႃႉ ယွၼ်ႉပိူၼ်ႈ။ ၵွပ်ႈပိူဝ်ႈလွင်ႈပိူၼ်ႈၼၼ်ႉ မၼ်းပဵၼ်လွင်ႈပိူၼ်ႈၵူၺ်း၊ မၼ်းဢမ်ႇၸႂ်ႈလွင်ႈႁဝ်း။ လွင်ႈၼႆႉၵေႃႈ ယႃႇပေၵဵပ်းဝႆႉၼႂ်းႁူဝ်၊ ယႃႇပေၵဵပ်းဝႆႉၼႂ်းၸႂ်၊ ႁႂ်ႈပွႆႇဝၢင်း လၢင်ႉပႅတ်ႈသေလႃႈ။ ၶေႃႈထီႉသွင်။ ၶေႃႈထီႉသၢမ် ၶေႃႈထီႉသၢမ် ၵေႃႉႁၵ်ႉႁဝ်း ႁဝ်းႁၵ်ႉမၼ်းတၢၼ်ႇလႂ်၊ ၵေႃႉႁၵ်ႉႁဝ်းၼႆႉ ႁဝ်းႁၵ်ႉမၼ်းတၢၼ်ႇလႂ် ဢၼ်ဝႃႈၼၼ်ႉ မၼ်းဢဝ်ၸႂ်သႂ်ႇ၊ မၼ်းသမ်ႉၶိုၼ်းၵႂႃႇႁၵ်ႉပိူၼ်ႈထႅင်ႈ။ ႁဝ်းႁၵ်ႉမၼ်း မၼ်းသမ်ႉၵႂႃႇႁၵ်ႉပိူၼ်ႈထႅင်ႈ။ ၵူၼ်းၸိူင်ႉၼႆၼႆႉ သူၸဝ်ႈ ယႃႇပေၵဵပ်းဝႆႉၼႂ်းႁူဝ်၊ ယႃႇပေၵဵပ်းဝႆႉၼႂ်းၸႂ်၊ ႁႂ်ႈလိုမ်းသေလႄႈ ပႅတ်ႈမၼ်းသေလႃႈ။ ၵူၼ်းၸိူင်ႉၼႆၼႆႉ ယႃႇပေၵဵပ်းဝႆႉၼႂ်းႁူဝ်၊ ယႃႇပေၵဵပ်းဝႆႉၼႂ်းၸႂ်၊ လိုမ်းသေလႄႈ ပႅတ်ႈမၼ်းသေလႃႈ။ ႁဝ်းႁၵ်ႉမၼ်း မၼ်းသမ်ႉၵႂႃႇႁၵ်ႉပိူၼ်ႈထႅင်ႈ ပေႃးၼႆၸိုင် ၵူၼ်းၸိူင်ႉၼႆၼႆႉ ႁဝ်းတေၵႂႃႇမေးဢၵျၢင်ႉမၼ်းၵေႃႈ မၼ်းမေးဢမ်ႇလႆႈ။ မၼ်းပဵၼ်ဢၵျၢင်ႉမၼ်းၼႃႇ၊ မၼ်းပဵၼ်တၢင်းယၢမ်ႈမၼ်းၼႃႇ၊ မၼ်းပဵၼ်လူၺ်ႈဝႃႇသၼႃႇမၼ်းၼႃႇ၊ မၼ်းပဵၼ်လူၺ်ႈတၢင်း မၼ်းပဵၼ်လူၺ်ႈပေႃႈမႄႈမၼ်းဢွၼ်ႁဵတ်းၸိူင်ႉၼၼ်မႃးၼႃႇ။ မၼ်းပႃးၸိူဝ်ႉပႃးၶိူဝ်း ပေႃႈမႄႈမၼ်းဢွၼ်ႁဵတ်းမႃး။ ႁဝ်းတေၵႂႃႇသွၼ်မၼ်းႁႂ်ႈထွမ်ႇၵႂၢမ်းႁဝ်း မၼ်းထွမ်ႇၼႃႇ။ ႁဝ်းႁၵ်ႉမၼ်း မၼ်းသမ်ႉၵႂႃႇႁၵ်ႉပိူၼ်ႈ ပေႃးၼႆ ပႅတ်ႈမၼ်းသေလႃႈ၊ လိုမ်းမၼ်းသေလႃႈ၊ ယႃႇပေၵဵပ်းဝႆႉၼႂ်းႁူဝ်၊ ယႃႇပေၵဵပ်းဝႆႉၼႂ်းၸႂ်ၶႃႈ။ ၶေႃႈထီႉသီႇ ၶေႃႈထီႉသီႇ မၼ်းဢမ်ႇႁဵတ်းႁႂ်ႈႁဝ်းလီၶိုၼ်ႈ၊ သမ်ႉပေႃးဝႃႈ ႁဝ်းႁဵတ်းလီတေႃႇမၼ်း မၼ်းၵေႃႈဢမ်ႇႁဵတ်းႁႂ်ႈႁဝ်းလီၶိုၼ်ႈ။ ႁဝ်းၸွႆႈထႅမ်မၼ်း၊ ႁဝ်းလီတေႃႇမၼ်း၊ ႁဝ်းယုၵ်ႉယွင်ႈမၼ်း၊ ႁဝ်းၵမ်ႉထႅမ်မၼ်း၊ ၵူၺ်းၵႃႈ မၼ်းဢမ်ႇႁဵတ်းႁႂ်ႈႁဝ်းလႆႈလီသေမဵဝ်း။ မၼ်းဢမ်ႇပၼ်ႁဝ်းမီးၽွၼ်းလီ၊ မၼ်းဢမ်ႇပၼ်ႁဝ်းလႆႈလီယွၼ်ႉမၼ်း၊ မၼ်းဢမ်ႇပၼ်ႁဝ်းၶိုၼ်ႈယႂ်ႇယွၼ်ႉမၼ်း၊ မၼ်းဢမ်ႇပၼ်ဢၵျူဝ်း၊ မၼ်းဢမ်ႇပၼ်ၽွၼ်းလီ။ ႁဝ်းသႂ်ႇၸႂ်သႂ်ႇၶေႃးၸွႆႈမၼ်းမႃး ပီယၢဝ်းၶၢဝ်းႁိုင် သဵင်ႈၶၢဝ်းယၢမ်းလၢႆလၢႆၵူၺ်း။ သင်ႁဝ်းတေသိုပ်ႇၸွႆႈမၼ်းထႅင်ႈ တူၺ်းလိူဝ်မၼ်းထႅင်ႈၵေႃႈ ႁဝ်းၵေႃႈတေသုမ်းၶိင်ႇၶၢဝ်းယၢမ်းၵႂႃႇထႅင်ႈၵူၺ်း။ ၵူၼ်းၵေႃႉဢၼ်ႁဝ်းၸွႆႈသေလႄႈ ႁဝ်းၵေႃႈဢမ်ႇလႆႈလီၼႆ ႁဝ်းၵေႃႈဢမ်ႇလူဝ်ႇၸွႆႈယဝ်ႉ။ ႁဝ်းၵၢၼ်ႉၸွႆႈမၼ်းမႃး ပီယၢဝ်းၶၢဝ်းႁိုင် ႁဝ်းၵေႃႈဢမ်ႇလႆႈလီယွၼ်ႉသင်မၼ်း၊ ႁဝ်းၵေႃႈဢမ်ႇလႆႈလီ ဢမ်ႇလႆႈလီၶိုၼ်ႈ ယွၼ်ႉမၼ်းဢီႈသင်ၼႆ။ ၸိူင်ႉၼႆၵေႃႈ ယႃႇပေၵဵပ်းဝႆႉၼႂ်းႁူဝ်၊ ယႃႇပေၵဵပ်းဝႆႉၼႂ်းၸႂ်၊ ႁႂ်ႈလိုမ်းမၼ်းသေလႃႈ။ ၶေႃႈထီႉႁႃႈ ၶေႃႈထီႉႁႃႈ မၢင်မဵဝ်းမၢင်လွင်ႈ ႁဝ်းတင်ႈၸႂ်တင်ႈၶေႃး ပႃးတူဝ်ပႃးၸႂ် ၶတ်းၸႂ်ၵႂႃႇလၢတ်ႈပၼ်ၶဝ်၊ ၵူၺ်းၵႃႈ ႁဝ်းၵႂႃႇလၢတ်ႈပၼ်ၶဝ် ၶဝ်ၵေႃႈဢမ်ႇထွမ်ႇၵႂၢမ်းႁဝ်း၊ ၶဝ်ၵေႃႈဢမ်ႇႁဵတ်းၸွမ်းၼင်ႇႁဝ်းလၢတ်ႈ။ ႁဝ်းၵၢၼ်ႉၵႂႃႇလၢတ်ႈပၼ် ၸီႉၼႄသဵၼ်ႈတၢင်း တီႈမီးၽွၼ်းလီ ၶဝ်ၵေႃႈဢမ်ႇႁဵတ်းၸွမ်း။ ပၢႆလိူဝ်ဢမ်ႇႁဵတ်းၸွမ်း ဢမ်ႇထွမ်ႇသေဢမ်ႇၵႃး ၶဝ်ၵေႃႈယင်းဢမ်ႇဢဝ်သႂ်ႇၸႂ် ဢၼ်ႁဝ်းလၢတ်ႈၼၼ်ႉ၊ ၶဝ်ၵေႃႈၶိုၼ်းသိုပ်ႇႁဵတ်းယူႇ ၸွမ်းဢၵျၢင်ႉၶဝ် ယၢမ်ႈႁဵတ်းမႃးၵူၺ်း။ ၸိူင်ႉၼႆၸိုင် ၵူၼ်းဢၼ်ႁဝ်း သဵင်ႈၶၢဝ်းယၢမ်းသေ ၵႂႃႇ ႁႂ်ႈၶဝ်သူၼ်ၸႂ်ႁဝ်းၼႆႉ ႁႂ်ႈၶဝ်ပႃးၸႂ်ၽၢႆႇႁဝ်း ႁႂ်ႈၶဝ်သူၼ်ၸႂ်မႃးတၢင်းႁဝ်း။ ႁဝ်းၶတ်းၸႂ်တၢၼ်ႇလႂ် ၶဝ်ၵေႃႈဢမ်ႇဢဝ်ၸႂ်သႂ်ႇ ၶဝ်ၵေႃႈဢမ်ႇဝႆႉၵႃႈၶၼ်ႁဝ်း ႁဝ်းၵေႃႈလိုမ်းမၼ်းႁေလႃႈ။ ယႃႇပေၵဵပ်းဝႆႉၼႂ်းႁူဝ် ယႃႇပေၵဵပ်းဝႆႉၼႂ်းၸႂ်။ ၵူၼ်းဢၼ်ႁဝ်းၵႂႃႇသူၼ်းတုမ်လႄႈ မၼ်းဢမ်ႇလႆႈမႃး။ ႁဝ်းတင်ႈၸႂ် ပႃးၸႂ် ၶတ်းၸႂ်ၵႂႃႇသူၼ်းတုမ်မၼ်း မၼ်းဢမ်ႇထွမ်ႇၵႂၢမ်းႁဝ်း မၼ်းဢမ်ႇႁဵတ်းၸွမ်း ဢၼ်ႁဝ်းၵႂႃႇလၢတ်ႈ။ ႁဝ်းၸီႉၼႄသဵၼ်ႈတၢင်းဢၼ်မီးၽွၼ်းလီ မၼ်းၵေႃႈဢမ်ႇႁဵတ်းၸွမ်း။ ၵူၼ်းၸိူဝ်းၼႆႉ လိုမ်းမၼ်းသေလႃႈ ယႃႇပေၵဵပ်းဝႆႉၼႂ်းႁူဝ် ယႃႇပေၵဵပ်းဝႆႉၼႂ်းၸႂ်လႃႈ။ ၼႆႉၶေႃႈထီႉႁႃႈၶႃႈ။ ၶေႃႈထီႉႁူၵ်း ၶေႃႈထီႉႁူၵ်း ပဵၼ်ၵူၼ်းဢုပ်ႇလူင် ဢုပ်ႇလၢႆလၢႆ ဢမ်ႇႁဵတ်းၵၢၼ်။ ပဵၼ်ၵူၼ်းလၢတ်ႈၶႅမ်ႉ လၢတ်ႈလႆႈ တေဢမ်ႇႁဵတ်းႁႄသင်။ ပဵၼ်ၵူၼ်းဢုပ်ႇ ဢုပ်ႇလႆႈၵူႈလွင်ႈ ၵူၺ်းၵႃႈ ၵၢၼ်တူဝ်ထူပ်း ဢမ်ႇႁဵတ်းသင် ပဵၼ်တႄႉပဵၼ်ဝႃႈ သေလွင်ႈသေမဵဝ်း။ ၵူၼ်းၸိူဝ်းၼႆႉၵေႃႈ ယႃႇပေသဵင်ႈၶၢဝ်းယၢမ်းသေထွမ်ႇမၼ်း။ ႁဝ်းၵေႃႈ ယႃႇပေၵဵပ်းဢဝ် ၵူၼ်းၸိူဝ်းၼႆႉ မႃးပဵၼ်တႆးၵေႃႉ သဵင်ႈၶၢဝ်းယၢမ်းၸွမ်းမၼ်း လိုမ်းမၼ်းသေလႃႈ။ ယႃႇပေၵဵပ်းဝႆႉၼႂ်းႁူဝ် ယႃႇပေၵဵပ်းဝႆႉၼႂ်းၸႂ်။ ၶေႃႈထီႉႁူၵ်း ၶေႃႈထီႉၸဵတ်း ၶေႃႈထီႉၸဵတ်း ႁဝ်းတေၵႂႃႇပိၼ်ႇၸႂ်ပိူၼ်ႈ ႁႂ်ႈမိူၼ်ၸႂ်ႁဝ်းၼႆႉ မၼ်းဢမ်ႇႁဵတ်းလႆႈ။ ႁဝ်းတေၵႂႃႇလႅၵ်ႈလၢႆႈ ႁႂ်ႈဢၵျၢင်ႉပိူၼ်ႈ မိူၼ်ဢၵျၢင်ႉႁဝ်းၵေႃႈ မၼ်းဢမ်ႇႁဵတ်းလႆႈ။ ႁဝ်းတေၵႂႃႇႁႂ်ႈပိူၼ်ႈမိူၼ်ၸႂ်ႁဝ်းၼႆၵေႃႈ ႁဝ်းၵႂႃႇႁဵတ်းဢမ်ႇလႆႈ။ ၽိူဝ်ႇတႃႇႁဝ်းတေၵႂႃႇႁဵတ်းၸႂ်ပိူၼ်ႈ ႁႂ်ႈမိူၼ်ၸႂ်ႁဝ်းၼၼ်ႉ သဵင်ႈၶိင်ႇၶၢဝ်းယၢမ်းလၢႆလၢႆၵူၺ်း။ တႃႇၸဝ်ႈၵဝ်ႇၶိုၼ်းလွမ်တူၺ်းတူဝ်ၸဝ်ႈၵဝ်ႇသေလႄႈ ဝူၼ်ႉမႄးဢၵျၢင်ႉၸဝ်ႈၵဝ်ႇ ဝူၼ်ႉမႄးတၢင်းႁဵတ်းၸဝ်ႈၵဝ်ႇ ဝူၼ်ႉမႄးတၢင်းလၢတ်ႈၸဝ်ႈၵဝ်ႇ ဝူၼ်ႉမႄးၵၢၼ်ပူၵ်းပွင် တႃႇၸဝ်ႈၵဝ်ႇတေမၢၵ်ႈမီး တႃႇၸဝ်ႈၵဝ်ႇမီးတၢင်းႁူႉ တႃႇၸဝ်ႈၵဝ်ႇတေၶိုၼ်ႈယႂ်ႇမႂ်ႇသုင်။ သင်တႃႇ ၽိူဝ်ႇတေၵႂႃႇမႄးပိူၼ်ႈႁႂ်ႈလႆႈ မၼ်းဢမ်ႇလႆႈ။ တႃႇမႃးမႄးတူဝ်ၵဝ်ႇ တေလႆႈယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းလုမ်ႈၾႃႉၼႆႉ ႁဝ်းၵႂႃႇမႄးပိူၼ်ႈ ႁႂ်ႈမိူၼ်ၸႂ်ႁဝ်းၼႆႉ မၼ်းဢမ်ႇႁဵတ်းလႆႈ။ ၵွပ်ႈပိူဝ်ႈဝႃႈ တႃႇတေၵႂႃႇမႄးၸႂ်ပိူၼ်ႈ ႁႂ်ႈပိူၼ်ႈပဵၼ်ၸႂ်ႁဝ်း ႁႂ်ႈပိူၼ်ႈမိူၼ်ႁဝ်းၼႆႉ ႁဵတ်းဢမ်ႇလႆႈ။ လွင်ႈၼႆႉ လိုမ်းမၼ်းသေလႃႈၼႃႇ ယႃႇပေဢဝ်သႂ်ႇၸႂ်။ ဢၼ်တေႁဵတ်းလႆႈၼၼ်ႉ သင်တႃႇမႄးတူဝ်ၸဝ်ႈၵဝ်ႇ ႁႂ်ႈတူဝ်ၸဝ်ႈၵဝ်ႇပဵၼ်ၸိူင်ႉႁိုဝ် ၶႂ်ႈႁႂ်ႈပူၵ်းပွင်ၸဝ်ႈၵဝ်ႇ ႁႂ်ႈမီးၼမ်ႉၵတ်ႉႁႃႉ ႁႂ်ႈမီးပိင်ႇၺႃႇႁႃႉ ႁႂ်ႈမီးငိုၼ်းႁႃႉ ႁႂ်ႈပၢႆးယူႇလီၶႅမ်ႉႁႃႉ သင်ဝႃႈမႄးတူဝ်ၸဝ်ႈၵဝ်ႇတႄႉ မႄးလႆႈယူႇ။ ၵူၺ်းၵႃႈ ႁဝ်းတေၵႂႃႇမႄးႁႂ်ႈပိူၼ်ႈမိူၼ်ၸႂ်ႁဝ်းၼႆႉ မၼ်းမႄးဢမ်ႇလႆႈၼႃႇ။ ၶေႃႈထီႉပႅတ်ႇ ၵူၼ်းၼင်ႈဝူၼ်ႉ ၵူၼ်းဝူၼ်ႉၼမ် ဝူၼ်ႉယူႇတႃႇသေႇ။ ပေႃးပိူၼ်ႈၵႂႃႇထၢမ် မၼ်းၵေႃႈဝႃႈ ဢိူဝ်ႈ တိုၵ်ႉဝူၼ်ႉယူႇ ၸဵၼ်ႇၸႃးဝႆႉယူႇ ဝူၼ်ႉဝႆႉယူႇ။ မိူဝ်ႈလႂ်ၵေႃႈယဝ်ႉ ပူၼ်ႉၵႂႃႇ 3 ပီၵေႃႈ မၼ်းၵေႃႈဝူၼ်ႉယူႇၸိူင်ႉၼၼ်ၼႃႇ။ ဝူၼ်ႉဝႆႉယူႇ ၸဵၼ်ႇၸႃးဝႆႉယူႇ တိုၵ်ႉဝူၼ်ႉယူႇ တိုၵ်ႉၸဵၼ်ႇၸႃးယူႇ။ ဢၼ်ဝူၼ်ႉလၢႆလၢႆ ၵူၼ်းၸိူင်ႉၼႆၼႆႉ ဢမ်ႇလီၵဵပ်းဝႆႉၼႂ်းၵွၵ်းႁူဝ် ဢမ်ႇလီၵဵပ်းဝႆႉၼႂ်းၸႂ် ႁႂ်ႈလိုမ်းမၼ်းသေလႃႈ။ ၵူၼ်းမၢင်ၵေႃႉၼႆႉ ၶဝ်ဝူၼ်ႉလၢႆလၢႆၵူၺ်း ၶဝ်ဢမ်ႇႁဵတ်းသင်ႁႂ်ႈပွၵ်ႈၼႃႇ။ ဢၼ်ၼႆႉၵေႃႈ ဢမ်ႇလီၵဵပ်းဝႆႉ။ ၶေႃႈထီႉၵဝ်ႈ ပိူၼ်ႈၶႂ်ႈႁႂ်ႈႁဝ်းပဵၼ်ၸိူင်ႉၼၼ် ပိူၼ်ႈၶႂ်ႈႁႂ်ႈႁဝ်းပဵၼ်ၸိူင်ႉၼႆ ဢၼ်ၼၼ်ႉ ပိူၼ်ႈၶႂ်ႈႁႂ်ႈႁဝ်းပဵၼ်။ တီႈတႄႉမၼ်း ဢၼ်ပိူၼ်ႈၶႂ်ႈႁႂ်ႈႁဝ်းပဵၼ် ႁဝ်းသမ်ႉဢမ်ႇၶႂ်ႈပဵၼ်။ မိူၼ်ၸိူင်ႉဝႃႈ ပိူၼ်ႈၸႂ်ႉႁဝ်းၵႂႃႇႁဵတ်းမဵဝ်းၼိုင်ႈ ၵူၺ်းၵႃႈ ႁဝ်းဢမ်ႇပႃးၸႂ်လွင်ႈၼၼ်ႉ ႁဝ်းဢမ်ႇၶႂ်ႈႁဵတ်းသေဢိတ်း ႁဝ်းဢမ်ႇၶႂ်ႈပဵၼ်သေဢိတ်း ၵူၺ်းၵႃႈ ၶဝ်သမ်ႉတဵၵ်းတဵင်ႁႂ်ႈႁဝ်းႁဵတ်း ပီယၢဝ်းၶၢဝ်းႁိုင် ႁဝ်းၵေႃႈလႆႈႁဵတ်းၸွမ်း ဢေႃးၸႃႇဢႃႇၼႃႇၶဝ် ၶဝ်တေတဵၵ်းတဵင်ႁႂ်ႈႁဝ်းၼႆႉ ပဵၼ်မိူၼ်ၼင်ႇၶဝ်ၶႂ်ႈပဵၼ်။ ဢၼ်ပိူၼ်ႈတဵၵ်းတဵင်ႁႂ်ႈႁဝ်းၶႂ်ႈပဵၼ် ဢၼ်ပိူၼ်ႈတဵၵ်းတဵင် ၵူၺ်းၵႃႈၶဝ်ဢမ်ႇႁဵတ်း ၶဝ်တေတဵၵ်းတဵင်ႁဝ်းၼႆႉ ႁႂ်ႈႁဝ်းႁဵတ်းပဵၼ် ႁႂ်ႈပဵၼ်လႆႈၼႆ။ ဢၼ်ၼႆႉၵေႃႈ ဢမ်ႇလီၼႃႇ ဢမ်ႇလီၵဵပ်းဝႆႉၼႂ်းၵွၵ်းႁူဝ် ဢမ်ႇလီၵဵပ်းဝႆႉၼႂ်းၸႂ်။ ၶဝ်ၶႂ်ႈႁႂ်ႈႁဝ်းပဵၼ်ၼၼ် ၶႂ်ႈႁႂ်ႈႁဝ်းပဵၼ်ၼႆၼႆ ၶဝ်တဵၵ်းတဵင်ႁဝ်း ႁႂ်ႈႁဝ်းႁဵတ်းၸိူင်ႉၼၼ် ႁဵတ်းၸိူင်ႉၼႆ တီႈတႄႉႁဝ်းဢမ်ႇၶႂ်ႈႁဵတ်းမဵဝ်းၼၼ်ႉ ႁဝ်းဢမ်ႇၶႂ်ႈႁဵတ်းၸိူင်ႉၼၼ်။ ၶေႃႈၼႆႉၵေႃႈ လိုမ်းႁေလႄႈ။ ၶေႃႈထီႉ 10 ၵူၼ်းဢၼ်လၢတ်ႈဢမ်ႇထွမ်ႇ ၵူၼ်းဢၼ်သွၼ်ဢမ်ႇႁဵတ်းၸွမ်း ၵူၼ်းဢၼ်မေႃၶဝ်ႈၸႂ်ၽိတ်း ၼိူဝ်ႁဝ်းၼႃႇ ၵူၼ်းၸိူဝ်းၼႆႉၵေႃႈ လိုမ်းပႅတ်ႈသေလႃႈ။ ႁဝ်းၵၢၼ်ႉၶတ်းၸႂ်ၵႂႃႇလၢတ်ႈၵေႃႈ ၶဝ်ဢမ်ႇထွမ်ႇ၊ ႁဝ်းၵၢၼ်ႉၶတ်းၸႂ် ႁႂ်ႈၶဝ်ႁၼ်သဵၼ်ႈတၢင်းမၢၼ်ႇမႅၼ်ႈ ၵူၺ်းၵႃႈ ၶဝ်ဢမ်ႇႁဵတ်းၸွမ်း။ ယဝ်ႉၵေႃႈ ၶဝ်ပဵၼ်ၵူၼ်းဢၼ်ၶဝ်ႈၸႂ်ၽိတ်းႁဝ်းထႅင်ႈၼႃႇ၊ ပၢႆၶဝ်ႈၸႂ်ၽိတ်းႁဝ်းထႅင်ႈၵွၼ်ႇ။ ၵူၼ်းၸိူဝ်းၼႆႉၵေႃႈ ဢမ်ႇလီ၊ ဢမ်ႇလီၵဵပ်းဝႆႉၼႂ်းႁူဝ်၊ ဢမ်ႇလီၵဵပ်းဝႆႉၼႂ်းၸႂ်ၼႃႇ။ ၶေႃႈထီႉ 11 ယူႇလွၵ်းၼႆႉၼႆႉ ယူႇတီႈၼႆႈၼႆႉ ယူႇၸွမ်းၵေႃႉၼႆႉ ပီယၢဝ်းၶၢဝ်းႁိုင်ဢႃႉ၊ 6 ပီၵေႃႈၼႆႉဢႃႉ 10 ပီၵေႃႈၼႆႉဢႃႉ ဢမ်ႇမီးလွင်ႈတၢင်းၶိုၼ်ႈယႂ်ႇသင်ၼေႃႈၼႆ ၶၢႆႉမၼ်းသေလႃႈ။ လႅၵ်ႈလၢႆႈ ၼင်ႈဢမ်ႇထုၵ်ႇလုၵ်ႉသေၼႆဝႃႈ။ ယူႇၸွမ်းၵေႃႉၼႆႉၼႆႉ 6 ပီၵေႃႈယဝ်ႉယဝ်ႉ ဢမ်ႇၼၼ်ၵေႃႈ 10 ပီၵေႃႈယဝ်ႉ ပူၼ်ႉမႃးၶၢဝ်းတၢင်း 6 ပီ ဢမ်ႇၼၼ်ၵေႃႈ 10 ပီၼႆႉ ဢမ်ႇမီးလွင်ႈလႅၵ်ႈလၢႆႈသင် ဢမ်ႇမီးတၢင်းၶိုၼ်ႈယႂ်ႇ ဢမ်ႇမီးတၢင်းတူဝ်းတွၼ်းသင်ၼႆၸိုင် လႅၵ်ႈလၢႆႈၶၢႆႉမၼ်းသေလႃႈၼႃႇ။ ၼႆၵေႃႈ ၶေႃႈၼႆႉၵေႃႈ လိုမ်းမၼ်းသေ ဢမ်ႇလီၵဵပ်းဝႆႉၼႂ်းၸႂ်။ ယႃႇပေဝူၼ်ႉဝႃႈ ယူႇၸွမ်းမႃးႁိုင်ဢႃႉ ၵေႃႈယဝ်ႉမၼ်း ၵေႃႈယႃႇမၼ်းလႃႈ တႃႇတိူင်းမႄႈမၼ်းလႃႈၼႆ ယႃႇပေဝႃႈ။ ၵေႃႈဝႃႈ တၢင်းၼႃႈ ၽိူဝ်ႇႁဝ်းတေၶိုၼ်ႈယႂ်ႇလိူဝ်ၼႆႉ တေလႆႈၵျႃႉတွၼ်းလိူဝ်ၼႆႉ ၶႅမ်ႉတွၼ်းလိူဝ်ၼႆႉ တေလႆႈလီသေဢွၼ်တွၼ်းသေၵဝ်ႇ မၢၵ်ႈမီးလိူဝ်ၵဝ်ႇ ၶိုၼ်ႈယႂ်ႇလိူဝ်ၵဝ်ႇၼႆ မၢင်ပွၵ်ႈ ၼင်ႈဢမ်ႇထုၵ်ႇလုၵ်ႉသေၼႆဝႃႈ။ ၵေႃႈ ၵႂၢမ်းတႆးႁဝ်းၵေႃႈ မီးၸိူင်ႉၼၼ်ၼႃႇၼေႃႈ၊ ၼင်ႈဢမ်ႇထုၵ်ႇလုၵ်ႉသေ။ ၶေႃႈထီႉ 12 တီႈဢၼ်ႁဝ်းလႆႈယူႇသဝ်းၼႆႉ လွင်ႈသုၵ်ႉယုင်ႈၼႆႉ မိူၼ်ၶူၼ်ႁူဝ်ယုင်ႈဢႃႉ၊ ယုင်ႈယူႇတႃႇသေႇ။ လွင်ႈလဵၵ်ႉယဵၼ် လွင်ႈယႂ်ႇပေႃႇ၊ လွင်ႈယႂ်ႇယဵၼ် လွင်ႈလဵၵ်ႉသမ်ႉပေႃႇ။ ပၼ်ႁႃ ပျႃႉသၼႃႇ မဵဝ်းၼိုင်ႈယဝ်ႉမဵဝ်းၼိုင်ႈ သိုပ်ႇသူၼ်သဵၼ်ႈသၢၼ်ၵၼ် မိူၼ်ၶူၼ်ႁူဝ်ယုင်ႈဢႃႉ။ ၸိူင်ႉၼႆၼႆၵေႃႈ လိုမ်းမၼ်းသေလႃႈ၊ ယႃႇၵဵပ်းဝႆႉၼႂ်းၸႂ်၊ ယႃႇၵဵပ်းဝႆႉၼႂ်းႁူဝ်၊ ႁႃလွၵ်းလၢႆးၶၢႆႉသေလႃႈ။ ၶေႃႈထီႉ 13 ၸႂ်ဝူၼ်ႉ ဢမ်ႇမီးယိူင်းမၢႆ၊ ဢမ်ႇမီးလွင်ႈ ဢမ်ႇမီးတၢင်း၊ ယဝ်ႉၵေႃႈ ဢမ်ႇမီးယိူင်းမၢႆ။ ႁဵတ်းသင်ၵေႃႈ ႁဵတ်းဢမ်ႇပဵၼ်တီႈ ၶီႈဢမ်ႇပဵၼ်ၵွၼ်ႈ၊ ႁဵတ်းသင်ၵေႃႈ ႁဵတ်းဢမ်ႇၸေႇဢမ်ႇမေး၊ ႁဵတ်းဢမ်ႇႁိုင်ဢမ်ႇၼၢၼ်း၊ ႁဵတ်းမဵဝ်း ပႆႇတၼ်းဢွၵ်ႇမၢၵ်ႇဢွၵ်ႇမႂ် သမ်ႉၶႂ်ႈလႅၵ်ႈလၢႆႈၵႂႃႇႁဵတ်းထႅင်ႈမဵဝ်း။ ပဵၼ်ၵူၼ်းတီႈ ယူႇလႂ်ဢမ်ႇပဵၼ်တီႈ ၶီႈလႂ်ဢမ်ႇပဵၼ်ၵွၼ်ႈ၊ ႁဵတ်းလႂ်ၵေႃႈ ႁဵတ်းဢၼ်လႂ်ၵေႃႈ ဢမ်ႇၸေႇဢမ်ႇမေး ဢမ်ႇမၼ်ႈဢမ်ႇၵိုမ်း ဢမ်ႇႁိုင်ဢမ်ႇၼၢၼ်း၊ ၶႂ်ႈၶၢႆႉ ၶႂ်ႈလႅၵ်ႈလၢႆႈၸိူင်ႉၼႆၼႆႉ ၼႆၵေႃႈ လိုမ်းမၼ်းသေလႃႈ။ ယႃႇပေၵဵပ်းဝႆႉၼႂ်းႁူဝ် ယႃႇၵဵပ်းဝႆႉၼႂ်းၸႂ်ဝႃႈ။ ၶေႃႈထီႉ 14 လွင်ႈၽိတ်းပူၼ်ႉ ဢမ်ႇလီဢဝ်မႃးၶူၼ်ႉၶိုၼ်းဝႃႈ။ ၵူၼ်းမၢင်ၵေႃႉ မၼ်းပူၼ်ႉၵႂႃႇႁိုင် ပဵၼ်လၢႆဝၼ်း လၢႆလိူၼ် လၢႆပီ လၢႆၶၢဝ်းယၢမ်းၵေႃႈယဝ်ႉ ၶိုၼ်းဢဝ်ယုၵ်ႉမႃးတေႃႉတႆႇၶႆႈ ႁႂ်ႈလႆႈယိၼ်းသမ်ႉသမ်ႉ သမ်ႉသမ်ႉ ၸိူင်ႉၼႆၼႃႇ။ ပိူၼ်ႈဝႃႈၶူၼ်ႉတူၵ်း ပိူၼ်ႈဝႃႈၶူၼ်ႉတိုၵ်းၼႃးယိူဝ်ႈ ၶူၼ်ႉတိုၵ်းၼႃးယိူဝ်ႈၼဝ်ႈ၊ ၶူၼ်ႉၵႂၢမ်းၵဝ်ႇၽိတ်းၵၼ် ၼႆဝႃႈ။ ၼၼ်ႉၵေႃႈ ပဵၼ်ၵႂၢမ်းတႆးႁဝ်း တီႈၶႅမ်ႉတႄႉတႄႉၼေႃႈ။ ၶူၼ်ႉတိုၵ်းၼႃးယိူဝ်ႈၼဝ်ႈ ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႃႇ။ ဢၼ်ၼႆႉၵေႃႈ ပဵၼ်ၸိူင်ႉၵႂၢမ်းပိူၼ်ႈသွၼ်ၼႂ်းႁူင်းႁဵၼ်းၼႆႉ။ ဢၼ်ၼႆႉတႄႉ ၶဝ်သွၼ်ပဵၼ်ၽႃႇသႃႇဢင်းၵိတ်ႉၼႃႇ၊ ၽႃႇသႃႇဢင်းၵိတ်ႉ လုင်းသြႃႇၵေႃႈ ပိၼ်ႇပဵၼ်ၵႂၢမ်းတႆးဝႃႈ ပေႃးမၼ်း လွင်ႈဢၼ်ၽိတ်းပိူင်ႈလႄႈ ပူၼ်ႉၵႂႃႇၼၼ်ႉၼႃႇ ယႃႇဢဝ်ၶိုၼ်းမႃးသမ်ႉၼႃႇ။ ပေႃးဢဝ်ၶိုၼ်းမႃးသမ်ႉၼႆ မၼ်းပဵၼ်လွင်ႈဝူင်းတႅၵ်ႇဢႃႈ၊ ပၢင်တႅၵ်ႇပၢင်ယၢႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်လႂ်တီႈမၼ်းပူၼ်ႉၵႂႃႇယဝ်ႉ ယဝ်ႉၵႂႃႇယဝ်ႉ ပွႆႇမၼ်း ႁႂ်ႈမၼ်းပူၼ်ႉၵႂႃႇ ၽၢၼ်ႇၵႂႃႇ၊ ယႃႇၶိုၼ်းၵဵပ်းမႃးဝႆႉၼႂ်းၵႃႈႁူဝ်၊ ယႃႇပေၵဵပ်းဝႆႉၼႂ်းၸႂ်၊ ယႃႇပေလၢတ်ႈဢွၵ်ႇသူပ်းလႃးလႃးယဝ်ႉၼႃႇ။ မၼ်းၸၢင်ႈမီးပၼ်ႁႃ လွင်ႈဝူင်းလဵဝ်ၵၼ် ၸၢင်ႈတႅၵ်ႇၵၼ်ၼႃႇ။ ဝဵင်းလဵဝ်ၵၼ်ၼႃႇ ၸုမ်းလဵဝ်ၵၼ်ၼႆၶႃႈ၊ ၸုမ်းလဵဝ်ၵၼ် ၸၢင်ႈတႅၵ်ႇၵၼ်၊ ၵူၼ်းယူႇၸွမ်းၵၼ် ၸၢင်ႈတႅၵ်ႇၵၼ် ၽၢတ်ႇၵၼ်လႆႈၼႃႇ။ ၼႆၵေႃႈ ဢၼ်တီႈပူၼ်ႉၵႂႃႇၵေႃႈ ပူၼ်ႉႁႂ်ႈ ယႃႇပေၶႆႈၶိုၼ်းတၢင်းလင်၊ ယႃႇပေၶႆႈၶိုၼ်းလွင်ႈတၢင်းလင်လႃးလႃးၼေႃႈ။ လိုမ်းပႅတ်ႈသေလႃႈ၊ ယႃႇပေၵဵပ်းဝႆႉၼႂ်းႁူဝ်၊ ယႃႇပေၵဵပ်းဝႆႉၼႂ်းၸႂ်ၼေႃႈ။ ၶေႃႈထီႉ 15 တၢင်းႁဵတ်း ၸေႃႉၸႄႉၼေႃႉၼႄႉ၊ တၢင်းႁဵတ်းၼႃႇ ၸေႃႉၸႄႉၼေႃႉၼႄႉ တေႃႉတႄႉၼေႃႉၼႄႉၼႃႇ၊ ဢမ်ႇထိုင်တီႈ ဢမ်ႇထိုင်လႅၼ်ဢႃႈ၊ ၵႄႈတူဝ်ဝႄႈႁူဝ်။ ပေႃးမီးဢၼ်တေလႆႈလီတႄႉ ဢဝ်ၼႃႈမႃးသၼိူဝ် ဢဝ်ၼႃႈမႃးပျႃး၊ ပေႃးမီးလွင်ႈၵၢၼ်ၼၵ်းၼႃမႃး ႁၢႆၼႃႈပႅတ်ႈၼႃႇ၊ ႁၢႆၼႃႈပႅတ်ႈ တူဝ်ႁၢႆပႅတ်ႈၼႃႇ။ ၵူၼ်းၸိူဝ်းၼႆႉၵေႃႈ လိုမ်းမၼ်းသေလႃႈ၊ ယႃႇၵဵပ်းဝႆႉၼႂ်းႁူဝ် ယႃႇၵဵပ်းဝႆႉၼႂ်းၸႂ်။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဝႃႈ ၵူၼ်းႁၢႆတူဝ်ၼႆႉ ဢမ်ႇမီးၼႃႇ၊ ၵူၼ်းႁၢႆတူဝ်ၼႆႉ ဢမ်ႇမီး။ မီးဢိူဝ်ႈ ၶဝ်ပဵၼ်တႆးၵေႃႉလီၵၼ်ဝႃႈ ၵူၼ်းသွင်ၵေႃႉ။ တႆးၵေႃႉမႃးၵူႈငိုၼ်းၵႂႃႇ လႆႈၵႂႃႇငိုၼ်း 6,000 ပၢႆ။ တင်ႈတႄႇမၼ်းမႃးၵူႈငိုၼ်းၵႂႃႇၼႆႉ ႁၢႆသႅပ်ႇႁၢႆသွႆ ပူၼ်ႉမႃးယဝ်ႉ 9 ပီ 10 ပီ မႃးလႄႇထႅင်ႈသေပွၵ်ႈ။ ၼႆႉၼႃႇ ၵူၼ်းႁၢႆတူဝ်။ ပိူၼ်ႈဝႃႈ ၵူၼ်းႁၢႆတူဝ် ဢမ်ႇမီး ဢမ်ႇၸႂ်ႈ၊ မီးဢိူဝ်ႈ။ ပေႃးမၼ်းလႆႈယိမ်ငိုၼ်းႁဝ်းၵႂႃႇၼႆႉ မၼ်းမႃးႁႃႁဝ်းဢီႈပွၵ်ႈၼႃႇ။ ဢၼ်ၼႆႉ မီးတႄႉ တူဝ်တႄႉငမ်းလဵဝ်ၼႆႉၼႃႇ တိုၵ်ႉမီးတူဝ်လဵဝ်ၼႆႉ ၵူၼ်းႁၢႆတူဝ်။ မၼ်းမိူၼ်ၼင်ႇၶေႃႈတၢင်းတႂ်ႈၼႆႉၼႃႇ ႁဵတ်းၸေႃႉၸႄႉၼေႃႉၼႄႉ တေႃႉတႄႉၼေႃႉၼႄႉ ယဝ်ႉ ႁဵတ်းသင် ဢမ်ႇတဵမ်ဝႃႈႁေ ပေႃးမီးလူဝ်ႇလႆႈၼႃႈတႄႉ မၼ်းမႃးဢွၵ်ႇၼႃႈ။ ၵူၺ်းဝႃႈ ပေႃးမီးၵၢၼ်ၼၵ်းၵၢၼ်ၼႃ ပၼ်ႁႃလူဝ်ႇၵႄႈၶႆၼႆႉ ႁၢႆဢႃႈ။ ပေႃးမီးပျႃႉသၼႃႇၼႆတႄႉ ၵႄႈတူဝ်ဝႄႈႁူဝ် ၵႄႈတူဝ်ဝႄႈႁူဝ် ႁၢႆထွႆၼႃႇ။ ၼႆႉပဵၼ်ၶေႃႈၵႂၢမ်း 15 ၶေႃႈ ၵေႃႈၵဵပ်းဢဝ်ၵႂႃႇၸႂ်ႉတႄႉ သင်ဝႃႈမီးၽွၼ်းလီၵေႃႈ ၵေႃႉၵျိူၵ်ႈၵေႃႈ ဢဝ်ၸႂ်ႉတႄႉၶႃႈၼေႃႈ။ ၵေႃႈဢဝ်မႃးဢုပ်ႇၼႄၵၼ် လွင်ႈလႅၵ်ႈလၢႆႈ တၢင်းႁူႉ လၢႆၽၢႆႇလၢႆပၢႆးၼေႃႈ။ ၵမ်းၼႆႉ သိုပ်ႇသေၼႆႉတႄႉ လွင်ႈဢုပ်ႇၵၼ်ၵႄႈၼႃႇ။ ၵမ်းၼႆႉ လုင်းသြႃႇတေလၢတ်ႈႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ႁႃလွၵ်းလၢႆးပၢႆးမၢၵ်ႈမီး ၵႅမ်လွၵ်းလၢႆးပၢႆး တႃႇတေမၢၵ်ႈမီးလိူဝ်ၵဝ်ႇၼႆႉ မိူဝ်ႈလဵဝ်ၼႆႉ ပဵၼ်ၵၢပ်ႈဢၼ်ၶိုတ်း ပဵၼ်ၵၢပ်ႈဢၼ်ၶိုတ်းၵၢပ်ႈ ၶိုတ်းပၢၼ်ငၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈဢွၼ်ၵၼ်ၶတ်းၸႂ်ႁႃတၢင်းႁူႉၼမ်ၼမ် ႁႃပိင်ႇၺႃႇၼမ်ၼမ်။ ပေႃးဝႃႈၸဝ်ႈၵဝ်ႇႁၢင်ႈႁႅၼ်းလႄႈ ယုမ်ႇတူဝ်ၵဝ်ႇလႆႈ ယဝ်ႉၵေႃႈ ၽိုၵ်းႁႂ်ႈတူဝ်ၵဝ်ႇ ပဵၼ်ၵူၼ်းမီးဢၵျၢင်ႉလီ၊ ၽိုၵ်းႁႂ်ႈတူဝ်ၵဝ်ႇ ပဵၼ်ၵူၼ်းမီးတၢင်းယၢမ်ႈလီ ၼႃႇ။ ႁဵတ်းပေႃးသူၸဝ်ႈၽိုၵ်းၼႆ ပေႃးသူၸဝ်ႈပွင်ပဵၼ်လႆႈၵေႃႈ ႁႂ်ႈသူဢွၵ်ႇမႃးလၢတ်ႈၸိူင်ႉလုင်းသြႃႇၼႆႉ။ လုင်းသြႃႇလၢတ်ႈၼႆႉ လုင်းသြႃႇလႆႈငိုၼ်းၵူႈဝၼ်း ၵူႈလိူၼ် ၵူႈဝၼ်း ၵူႈလိူၼ်ၼၼ်ႉလႄႈ လုင်းသြႃႇလၢတ်ႈၸိူင်ႉၼႆၼႆႉ ပီႈၼွင်ႉတႆးႁဝ်း ႁဵတ်းသင်ဢမ်ႇဢွၵ်ႇမႃးလၢတ်ႈလႃႇ။ ၵေႃႈလၢတ်ႈႁဵတ်းၼႆၵေႃႈ လႆႈငိုၼ်းၶႃႈ၊ လုင်းသြႃႇလႆႈငိုၼ်းလိူၼ်ၶႃႈၼႆႉ။ လုင်းသြႃႇလၢတ်ႈၸိူင်ႉၼႆ လုင်းသြႃႇလႆႈငိုၼ်းၵူႈလိူၼ်၊ ငိုၼ်းၵေႃႈလႆႈၵူႈဝၼ်းၶႃႈ။ ၵူၺ်းၵႃႈ 1 လိူၼ်ၼႆႉ ၶဝ်ၸၢႆႇပၼ်လုင်းသြႃႇၼိုင်ႈပွၵ်ႈ။ ႁဵတ်းသင်ပီႈၼွင်ႉတႆးႁဝ်း ဢမ်ႇဢွၼ်ၵၼ်မႃးႁဵတ်း လွင်ႈတၢင်းႁူႉယႂ်ႇတၢင်းႁၼ်ၼမ် တၢင်းႁူႉယႂ်ႇတၢင်းႁၼ်ၵႂၢင်ႈ ႁႅင်းလႄႈ မႃးႁဵတ်းၼမ်ၼမ်ၶႃႈလႃႈ။ မၢင်ၵေႃႉၵေႃႈ မီးတၢင်းႁူႉၼမ်ၸႃႉၼႃႇ၊ မၢင်ၵေႃႉၵေႃႈ ၸၼ်ႉလိၵ်ႈၵေႃႈသုင်ၸႃႉ။ ဝႃႈတႄႉတႄႉၼႆႉ လူဝ်ႇမႃးပူၵ်းပွင်ၸိူဝ်ႉၸၢတ်ႈၸဝ်ႈၵဝ်ႇ ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင်ဢိူဝ်ႈ။ မိူင်းထႆးၼႆႉ ပိူၼ်ႈဢွၼ်ၵၼ်ႁဵတ်းၸိူင်ႉၼႆၶႃႈ၊ ပိူၼ်ႈမီးႁူင်းႁဵၼ်းႁႂ်ႈ ႁႂ်ႈဢွၼ်ၵၼ်ဢွၵ်ႇမႃးလၢတ်ႈ ႁႂ်ႈၽိုၵ်းလၢတ်ႈၵေႃႉလဵဝ်ၵွၼ်ႇ၊ ၽိုၵ်းလၢတ်ႈၵေႃႉလဵဝ် ႁႂ်ႈပဵၼ်လႆႈယဝ်ႉၼႆ ၸင်ႇၵွႆႈမႃးဢွၵ်ႇလၢတ်ႈတေႃႇၵူၼ်းတင်းၼမ်။ ၽိုၵ်းၵႂႃႇတိၵ်းတိၵ်းၼႃႇ၊ ပေႃးသူၸဝ်ႈၽိုၵ်းတိၵ်းတိၵ်း မၼ်းၵေႃႈတေၶႅမ်ႉတိၵ်းတိၵ်းဢႃႈ။ လုင်းသြႃႇၵေႃႈ မိူဝ်ႈမႂ်ႇမႂ်ႇၼႆႉ မၼ်းၵေႃႈ ပေႃးမီးတီႈပွင်ႇတီႈပဵဝ်ႁင်ၵေႃႈ ဢုပ်ႇၵႂႃႇၼၼ်ႉၵႄႈ။ ၵေႃႈဝႃႈ ဢုပ်ႇၵႂႃႇဢုပ်ႇမႃး မၢင်ဢၼ်ၵေႃႈမီးဢၵျူဝ်းၼႃႇ၊ ၵေႃႈၵူၼ်းထွမ်ႇၵေႃႈၼမ်ၶိုၼ်ႈမႃး ဢၢၼ်ႇပဵၼ်သႅၼ်သႅၼ်ဢႃႈ ၼႃႇ။ ၵူၼ်းတူၺ်း ၵူၼ်းမႃးတူၺ်း မၢင်ဢၼ်ၼႃႇ ဢၢၼ်ႇသႅၼ်၊ မၢင်ဢၼ်ၵေႃႈ ဢၢၼ်ႇမိုၼ်ႇမၼ်း၊ မၢင်ဢၼ်ၵေႃႈ ဢၢၼ်ႇႁဵင်မၼ်းၼႃႇ။ ၵူၼ်းတူၺ်းမၼ်း မႃးၽိုၵ်းလၢတ်ႈၸိူင်ႉၼႆၶႃႈလႃႈ။ ဢၼ် ပေႃးသူၸဝ်ႈၸႂ်လမ်ၼႆတႄႉ ယႃႇပေမႃးလၢတ်ႈလႃးလႃး။ ပေႃးသူၸဝ်ႈ တေႃးသဢွၵ်ႇ သူၸဝ်ႈၸႂ်လမ်ၼႆ သူၸဝ်ႈယႃႇပေပၼ်ပိူၼ်ႈႁၼ်ၼႃႈ၊ ယႃႇပေပၼ်ပိူၼ်ႈႁၼ်ၼႃႈ၊ ယႃႇပေပၼ်ပိူၼ်ႈယိၼ်းသဵင်ၶႃႈ။ ႁႂ်ႈၵႂႃႇၼင်ႈတႅမ်ႈလိၵ်ႈၼႃႇ၊ ႁႂ်ႈၵႂႃႇၼင်ႈတႅမ်ႈလိၵ်ႈ၊ တႅမ်ႈဝႆႉလိၵ်ႈဢၼ်ႁဝ်းၶႂ်ႈလၢတ်ႈၼၼ်ႉ တႅမ်ႈသႂ်ႇၼႂ်းၸေႈဝႆႉၼႃႇ။ ပေႃးထႅင်ႈ 15 ဝၼ်း 20 ဝၼ်းၸိူင်ႉၼႆ ၶိုၼ်းၵႂႃႇဢၢၼ်ႇတူၺ်းလူး၊ ၶေႃႈၵႂၢမ်းဢၼ်ၸဝ်ႈၵဝ်ႇတႅမ်ႈၼၼ်ႉ ဝႃႈႁိုဝ်လၢႆလၢႆၼႆ မၼ်းၵေႃႈတေပူၼ်ႉၵႂႃႇ။ ပေႃးၸႂ်လမ်ၼႆ ယႃႇပေမႃးလၢတ်ႈတီႈၼႂ်းဝီႇတီႇဢူဝ်ႇၼႆႉ ယႃႇပေမႃးလၢတ်ႈလႃးလႃး။ ပေႃးၸႂ်လမ် ပေႃးၸႂ်လဵၵ်ႉ ယဝ်ႉၵေႃႈ ပေႃးၸႂ်ႁၢႆႉၼႃႇ ယႃႇပေမႃးလၢတ်ႈ။ ၸႂ်ႁၢႆႉမႃးၼၼ်ႉ ပွင်ႉပွင်ႉထႃႉထႃႉလႃႇလႃႇ ၵိၼ်ႇၵိၼ်ႇႁေႃးႁေႃး ၸိူင်ႉၼႆ ယႃႇပေမႃးလၢတ်ႈၼႂ်းၼႆႉ။ ယဝ်ႉၵေႃႈ ဢၼ်ပိူၼ်ႈပၼ်လၢတ်ႈၼႂ်းၼႆႉၼႆႉ ၼိုင်ႈ တေလႆႈမီးတၢင်းသိူဝ်းၸႂ်ၼႆၶႃႈ။ မိူၼ်ၸိူင်ႉၵူၼ်းပႅၵ်ႈၸိူင်ႉၼႆၶႃႈၼႃႇ၊ ၸိူင်ႉၼႆပိူၼ်ႈၵျိူၵ်ႈထူၼ်ႈဢႃႈ။ ၵူၼ်းပႅၵ်ႈ ၵူၼ်းၶႂ်ႈဢပုမ်ႇ ၸိူင်ႉၼႆပိူၼ်ႈၵျိူၵ်ႈထူၼ်ႈဢႃႈ။ ဢၼ်ၼႆႉပိူၼ်ႈဝႃႈ ပၢႆးႁူႉၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ၊ ပိုၼ်ႉႁူႉၶိုၼ်ႈယႂ်ႇမႂ်ႇသုင်ၶႃႈ။ ၵေႃႉလႂ်မေႃၶႂ်ႈဢပုမ်ႇ ၵေႃႉလႂ်မေႃၶႂ်ႈပိုၼ်းမိူင်း ၵေႃႉလႂ်မေႃၶႂ်ႈလွင်ႈႁဵတ်းၽၵ်း ၵေႃႉလႂ်မေႃၶႂ်ႈလွင်ႈႁဵတ်းၶဝ်ႈၼူမ်ၶဝ်ႈမုၼ်း ႁဵတ်းတၢင်းၵိၼ်တၢင်းယမ်ႉ ၵေႃႉလႂ်မေႃၶႂ်ႈလွင်ႈသင်ၵေႃႈၶႂ်ႈလွင်ႈၼၼ်ႉ ၶႂ်ႈပဵၼ်တွႆႇပဵၼ်တွႆႇ ၸိူင်ႉၼႆပိူၼ်ႈၵျိူၵ်ႈ သူၸဝ်ႈလႆႈငိုၼ်းလီဢိူဝ်ႈ။ ဢၼ်ပေႃးဢမ်ႇႁူမ်ႈႁၢင်ၼႆႉ ယႃႇပေဢဝ်ဢွၵ်ႇ ပိူၼ်ႈတေထၢင်ႇလဵၵ်ႉႁဝ်းၼႃႇ၊ ပိူၼ်ႈတေထၢင်ႇလဵၵ်ႉႁဝ်း။ ပေႃးဝႃႈ ပႃတူဝ်ၼဝ်ႈၼိုင်ႈ ပႃတူဝ်ၼိုင်ႈၼဝ်ႈ ၼဝ်ႈတင်းၵူၺ် ပိူၼ်ႈဝႃႈၼၼ်ၼႃႇ။ ပေႃးႁဝ်းႁဵတ်းလူႉၼႆ ပိူၼ်ႈၵေႃႈတေဝႃႈ ဢိူဝ်ႈ ၵူၼ်းၸိူဝ်းၼႆႉၼႆႉ ထၢတ်ႈၸႂ်ၶဝ်ပဵၼ်ၸိူင်ႉၼၼ်ၵူၺ်းလူးၼႃႇ၊ ထၢတ်ႈၸႂ်ၶဝ်ဢမ်ႇသုင်လူး၊ ထၢတ်ႈၸႂ်ၶဝ်တႅမ်ႇလူး၊ ပၢႆးပိင်ႇၺႃႇၶဝ် ဢမ်ႇပူၵ်းပွင်လူး ၸိူင်ႉၼႆ ပိူၼ်ႈဝႃႈႁဝ်း။ ပေႃးႁဝ်းႁဵတ်းလုၼ်ႈ ယႃႇပေပၼ်လုၼ်ႈ။ ပေႃးဢမ်ႇပေႃးၸႂ်ၼႆၵေႃႈ ပေႃးဢမ်ႇပေႃးၸႂ်တီႈၽႂ်ၼႆၼႃႇ ႁႂ်ႈၼင်ႈတႅမ်ႈလိၵ်ႈဝႆႉ။ ပေႃးထႅင်ႈ 15 ဝၼ်း 20 ဝၼ်း ၶိုၼ်းၵႂႃႇဢၢၼ်ႇတူၺ်းလႃႈ လိၵ်ႈၸဝ်ႈၵဝ်ႇၼၼ်ႉ တႅမ်ႈဝႃႈႁိုဝ်လၢႆလၢႆၼႆ ႁဵတ်းၼႆၵေႃႈတေပူၼ်ႉၵႂႃႇ။ ယႃႇပေပၼ်ပိူၼ်ႈႁၼ်ၼႃႈ ယႃႇပေပၼ်ပိူၼ်ႈယိၼ်းသဵင်။ ပေႃးၸႂ်လမ် ပေႃးၸႂ်ႁၢႆႉၸႂ်လမ်မႃးၵေႃႈ ၵႂႃႇၼင်ႈတႅမ်ႈလိၵ်ႈဝႆႉ။ ၶႂ်ႈဝႃႈၸိူင်ႉၼႆၵေႃႈ တႅမ်ႈလူင်း တႅမ်ႈလူင်းၼႂ်းလိၵ်ႈၼၼ်ႉၼႃႇ တႅမ်ႈႁႂ်ႈၶျႃႉဝႆႉ။ ပေႃးႁဝ်းတေႃးသပေႇယဝ်ႉၼႆ ထႅင်ႈ 9 ဝၼ်း 10 ဝၼ်း ႁဝ်းၶိုၼ်းၵႂႃႇဢၢၼ်ႇတူၺ်း မၼ်းတေပဵၼ်တွၼ်ႈသွၼ်။ လူဝ်ႇၶတ်းၸႂ်ႁဵတ်းၵၢၼ် လူဝ်ႇပဵၼ်ၵူၼ်းၵႆႉ လူဝ်ႇႁႃတၢင်းႁူႉ ၼႃႇၼေႃႈ။ ႁဵတ်းၸိူင်ႉၼၼ်ၶႃႈ။ ႁႄႇလူဝ်ႇ ႁႄႇလူဝ်ႇၶႃႈ။ မိူဝ်ႈၼႆႉ လုင်းသြႃႇလႆႈၶၢႆဢၢင်း လႆႈၶၢႆဢၢင်းဢၼ်ၼႆႉ လုင်းသြႃႇႁဵတ်း ၵူၼ်းထႆးၶဝ်မႃးသိုဝ်ႉၼႃႇ ပီႈၼွင်ႉထႆး။ ဢၼ်လုင်းသြႃႇႁဵတ်း ၼိုင်ႈဢၼ်ၼႆႉ 600 ၼႆႉ ၼိုင်ႈဢၼ်ၼႆႉ ၶၢႆ 600 600 ပဵၼ်ဢၢင်းဢၼ်ပိူၼ်ႈၵႂႃႇသႂ်ႇတၢင်းလင်မိုဝ်းထိုဝ်ၶႃႈၼႃႇ ပဵၼ်ဢၢင်းဢၼ်သႂ်ႇတၢင်းလင်မိုဝ်းထိုဝ်။ ဢၼ်ၼႆႉပဵၼ်ၶႅပ်းဢၢင်းၶႃႈၼႆႉ ၼိုင်ႈဢၼ်ၼႆႉ 600 ၶႃႈ 600 ငိုၼ်းထႆးၼႆႉၼႃႇ။ ၼႂ်းမိူဝ်ႈၼႆႉ ႁဵတ်းတင်းဝၼ်းၼႆႉ မိူဝ်ႈၼႆႉ ၶႃႈဢမ်ႇလႆႈၵႂႃႇထၢႆႇတိၵ်ႉတွၵ်ႉၼႃႇ ဢမ်ႇတၼ်းထၢႆႇ ယဝ်ႉၵေႃႈ ဢွၵ်ႇလၢတ်ႈ တၢင်ႇမဵဝ်းၵေႃႈ ဢမ်ႇတၼ်းဢွၵ်ႇလၢတ်ႈ ၵေႃႈဝႃႈ တႅမ်ႈဢၢင်း တႅမ်ႈတင်းဝၼ်းၼႃႇ မီးၼႆႉ မီးၵူၼ်းဢဝ်ၵႂႃႇၸႂ်ႉႁႂ်ႈလႆႈႁၼ်ၽွၼ်းလီမၼ်း ပိူၼ်ႈၶၢႆၶွင်ၼႂ်းမိုဝ်းထိုဝ် ပေႃးပဵၼ်ၵူၼ်းၶၢႆၶွင်ၼႂ်းမိုဝ်းထိုဝ်ၼႆႉ ၶၢႆလႆႈငိုၼ်းၼမ် ၶၢႆလီၼႃႇၼႆဝႃႈ။ ၵမ်းၼႆႉ ၶဝ်ပဵၼ်ၵူၼ်းထႆး ႁႂ်ႈၶဝ်ၶိုၼ်းမႃးထၢမ်ဝႃႈ လႆႈမႃးၵႃႈလႂ် သိုဝ်ႉမႃးၵႃႈလႂ်ၼႆ။ ၵမ်းၼႆႉ ၶဝ်ဝႃႈ သိုဝ်ႉတီႈလုင်းသြႃႇမိူင်းလီဢိူဝ်ႈ ၼႆ ၶဝ်ၶိုၼ်းပႃးၵၼ်မႃး ပဵၼ်ၵူၼ်းထႆးၶႃႈ ၼႆ မႃးသင်ႇ ၼႆ ၶဝ်ပၼ်ဝႆႉငိုၼ်းဢဝ်ၶႃႈၼႆႉ ပၼ်ဝႆႉငိုၼ်း ၼႆ ႁဵတ်းပၼ်ၶဝ်ၸိူင်ႉၼႆၶႃႈ ဢဝ်သႂ်ႇတၢင်းလင်မိုဝ်းထိုဝ်ၶႃႈ သႂ်ႇတၢင်းလင်မိုဝ်းထိုဝ် ၼႆ ႁၢင်ႈလုင်းသြႃႇၵေႃႈသႂ်ႇဝႆႉ ဢၼ်ၼိုင်ႈသႂ်ႇမႃးႁိုင်ၼႆယဝ်ႉၼႃႇ ၼႆႉၼႃႇ ဢၼ်ၼႆႉၵေႃႈသႂ်ႇဝႆႉ ၼႂ်းၽူင်းလုင်းသြႃႇ သႂ်ႇဝႆႉတႃႇသေႇၵေႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၢင်းလီၼေႃႈ ဢၢင်းဢၼ်ၸဝ်ႈသြႃႇပၼ်ႇတိ ပၼ်ဝႆႉ ၵေႃႈပဵၼ်ဢၢင်းသထေးႁႃႈပႃးၼႆၶႃႈ ဝႃႈၸိုဝ်ႈ သထေးငႃးပႃး။ ဢဝ်ၵႃႈၼႆႉၵွၼ်ႇၼႃႇ ပၼ်ၼႆႉ မိူဝ်ႈၼႆႉၼႃႇ မိူဝ်ႈၵႆႈမီးပီႈၼွင်ႉထၢမ်မၢႆၽူင်းသွင်ၵေႃႉ တေတူၺ်းပၼ်ၼႆၵမ်းၼေႃႈ။ 099365131393 ပဵၼ်ၵူၼ်း ငိုၼ်းၶမ်းပႄႉတၢင်းႁၵ်ႉ ပဵၼ်ၵူၼ်းၸၢႆးၼေႃႈ။ ပေႃးၵူၼ်းၸၢႆးၵေႃႈ ၸႂ်ႉလႆႈၵူၺ်း။ 0967722127 ဢၼ်ၼႆႉတႄႉဢမ်ႇလႆႈ၊ ၵူၼ်းၸၢႆးၵေႃႈဢမ်ႇလႆႈ ၵူၼ်းယိင်းၵေႃႈဢမ်ႇလႆႈ။ 0978758246 ဢၼ်ၼႆႉလႆႈဢႃႈ၊ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈ။ 0936919869 ဢၼ်ၼႆႉလီဢႃႈ၊ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈ။ 0657594457 ဢၼ်ၼႆႉၵေႃႈလႆႈၶႃႈ၊ ၵူၼ်းၸၢႆးၵေႃႈလႆႈ ၵူၼ်းယိင်းၵေႃႈလႆႈ လီတင်းသွင်ဢၼ်ၶႃႈ။ ႁႄႇလူဝ်ႇၶႃႈ။ ဢဝ် ဢဝ် ၵမ်းၼႃႈ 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 တိတ်းတၢမ်းဝႆႉၵမ်း။ လၢတ်ႈၸိုဝ်ႈမႃး ၸႂ်ႈႁၼ်ၵေႃႈ ၵိူတ်ႇဝၼ်းႁင် ဝၼ်းၽတ်း ဢသၢၵ်ႈႁိုဝ်။ မီးၵႃႈၼႆႉၼေႃႈ။ ၵေႃႈ တႅမ်ႈဝႆႉ ၵူဝ်လိုမ်းဢႃႈ။ တေတူၺ်းၶိုၼ်းႁဵတ်းပၼ် မိူဝ်ႈၼႆႉၵႂႃႇ မိူဝ်ႈၽုၵ်ႈ တေႁဵတ်းပၼ်။ မိူဝ်ႈၼႆႉၵေႃႈႁဵတ်း မိူဝ်ႈၽုၵ်ႈၵေႃႈႁဵတ်းလႆႈၼႃႇ။ ဢၼ်တႅမ်ႈၸိုဝ်ႈၵမ်းၼႆႉ ဢသၢၵ်ႈႁိုဝ်။ ယဝ်ႉၵေႃႈ ထႅင်ႈၵေႃႉ 30 ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ တႅမ်ႈဢဝ်ၶႃႈ တႅမ်ႈဢဝ် တေတႆႈပၼ်ၼႃႇ တႅမ်ႈဢဝ်ၶႃႈ။ ပေႃးသြႃႇတိုၵ်ႉထၢႆႇထွတ်ႈသူတ်းယူႇၼႆႉ ပၼ် တေတႆႈပၼ်ၼႃႇ။ ဢေႃႈၶႃႈ ဢေႃႈ ပႆၶႃႈ ပႆၶႃႈ ထၢပ်ႈပၼ်ၵွၼ်ႇၼႃႇ ထၢပ်ႈပၼ်ၵွၼ်ႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ 09787558246 ဢၼ်ၼႆႉလီဢႃႈ။ ဢၼ်ၼႆႉ ဢၢၼ်ႇဢဝ်လူး မိူဝ်ႈၵီႈၼႆႉ 0936919869 ဢၢၼ်ႇဢဝ် ၶႅမ်ႉဢဝ်ၶႃႈ။ 0657594457 ဢၼ်ၼႆႉၵေႃႈ ဢၢၼ်ႇဢဝ် မိူဝ်ႈၵီႈ ၶႅမ်ႉဢဝ်။ 09268669 012 ဢၼ်ၼႆႉ ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ၼႂ်းႁိူၼ်းၼႆႉ လူဝ်ႇၽုၵ်ႇတူၼ်ႈမႆႉဝႆႉ ၸိူင်ႉလုင်းသြႃႇၼႆႉ။ ပေႃးသူၸဝ်ႈယူႇၵႃႈလႂ်ၵေႃႈ ပိူၼ်ႈႁွင်ႉဝႃႈ မွၵ်ႇပၢၵ်ႇပေ ဝႃႈၼႆ။ ၽုၵ်ႇဝႆႉၸိူင်ႉၼႆ ၽုၵ်ႇဝႆႉၼႂ်းႁိူၼ်း။ ဢၼ်ႁိူၼ်းၶဵဝ် ႁိူၼ်းၶဵဝ်တႃႇသေႇ ယဝ်ႉၵေႃႈ ႁိူၼ်းၶိုၼ်ႈတႃႇသေႇၼႃႇ။ ဢၼ်ၼႆႉ လၢပ်ႈလီၼႃႇ။ ၼႂ်းႁိူၼ်းတီႈႁဝ်းယူႇၼႃႇ ၽုၵ်ႇတူၼ်ႈမႆႉဢၼ်ၼႆႉဝႆႉ ပိူၼ်ႈႁွင်ႉဝႃႈ မွၵ်ႇပၢၵ်ႇပေၼႆဝႃႈ။ ဢၼ်ၼႆႉ ၶဵဝ်လီၼႃႇၼႆႉ တီႈလုင်းသြႃႇၽုၵ်ႇဝႆႉၼႆႉ ၽုၵ်ႇမႃးလႆႈ 3 ပီ မၼ်းၶဵဝ်တႃႇသေႇၼႆႉ။ 09457806 687 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 0968719849 ဢၼ်ၼၼ်ႉလီဢႃႈ။ 0813956765 ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ် ၶွပ်ႈၸႂ်ယႂ်ႇၼမ်ၶႃႈ။ ဝၼ်းၼႆႉၵေႃႈ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇၼေႃႈ။ ၵွႆႈႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မႂ်ႇသုင်ၶႃႈ။ ယွၼ်းသူး ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။